မႂ်ႇသုင်ၶႃႈ။ သင်ဝႃႈပီႈၼွင်ႉၶဝ်ၶဝ်ႈမႃးယဝ်ႉၼႆ ၶႅၼ်းတေႃႈၵူတ်းလၢႆႉ ၵူတ်းသပ်ႉသၶရၢႆႉပၼ်ၶွင်ယူႇထုပ်ႉၶႃႈ ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 4 ၶမ်ႈ ပီတႆး 2115 ၼီႈ တူၵ်းမႅၼ်ႈၼႂ်းဝၼ်းသဝ်ၼႆၶႃႈလႄႈ တေဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သဵင်ၵွင်ႈတႅၵ်ႇၶိုၼ်ႈ တီႈၼႂ်းဢိူင်ႇပၢင်ႇၵေႇတု ၸႄႈဝဵင်းမိူင်းၵိုင်။ ဝၼ်းထီႉ 9 10 လိူၼ် ပီ 2021 မိူဝ်ႈၼႆႉ ယၢမ်းၵၢင်ၼႂ် 8 မူင်း 10 မိၼိတ်ႉၼႆႉ သဵင်ၵွင်ႈသဵင်မၢၵ်ႇ ၶိုၼ်းတႅၵ်ႇလင်ၼၼ်ႈပၼ်းထႅင်ႈ တီႈႁိမ်းႁွမ်း သၢႆဝၢၼ်ႈၵုင်းပဝ်း ဢိူင်ႇပၢင်ႇၵေႇတု ၸႄႈဝဵင်းမိူင်းၵိုင် ႁၢဝ်ႈႁႅင်းဝႆႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မႅၼ်ႈဢေႃႈ ဢၼ်သဵင်တႄႇၸႃႉတႅၵ်ႇတႄႉ ပဵၼ်ယၢမ်း 8 မူင်းပၢႆဢိတ်းဢိတ်းၼႆႉၶႃႈ။ မေႃးၵႂႃႇပွတ်းသၢႆဝၢၼ်ႈၵုင်းပဝ်းပုၼ်ႉၶႃႈၼႄႈ ႁဝ်းၶႃႈလႆႈငိၼ်းၵႆဝႆႉဢိတ်းဢိတ်းဢေႃႈဝႃႈၼႆ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ လႅပ်ႈတေပဵၼ်ၸုမ်းသိုၵ်းပွင်ၸုၶူဝ်းၶဵဝ်ၶဝ်လႄႈ သိုၵ်းၶူဝ်းလၢႆး ၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈၵူၺ်းၶႃႈယဝ်ႉဝႃႈၼႆ။ တႄႇဢဝ်ၼႂ်းဝၼ်းထီႉ 14 9 လိူၼ် ပီ 2021 ၼၼ်ႉမႃး သိုၵ်း SSPP ဢွၼ်ဢဝ်ၸုမ်းဢူၺ်းလီမၼ်းသေ ႁႅၼ်းသိုၵ်းၽိုတ်ႉၸိမ်ၶဝ်ႈမႃး လိုပ်ႈတိုၵ်းသၢႆသိုၵ်း RCSS တီႈၼႂ်းဢိူင်ႇႁူဝ်ၶၢႆးသေ ပၢင်တိုၵ်းသိုပ်ႇလၢမ်းမႃးထႅင်ႈ တၢင်းဢိူင်ႇႁမ်းငၢႆး ဢိူင်ႇပၢင်ႇၵေႇတု ၸႄႈဝဵင်းမိူင်းၵိုင်ၸိူဝ်းၼႆႉသေ တင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း လၢႆဝၼ်းထပ်းၵၼ်လႄႈ သဵင်ၵွင်ႈၸင်ႇတိုၵ်ႉႁႃယဵၼ်ၵႂႃႇလႆႈ 2 ဝၼ်းၵူၺ်းသေ ထိုင်မႃးဝၼ်းထီႉ 9 10 လိူၼ် ပီ 2021 မိူဝ်ႈၼႆႉ သဵင်ၵွင်ႈၶိုၼ်းတႅၵ်ႇၶိုၼ်းယူႇယဝ်ႉ။ ယွၼ်ႉပဵၼ်ပၢင်တိုၵ်းလႄႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဢိူင်ႇႁူဝ်ၶၢႆး ႁမ်းငၢႆး ပၢင်ႇၵေႇတု ဢိူင်ႇႁူဝ်ၽႆးၸိူဝ်းၼႆႉ လႆႈဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်း ဢမ်ႇယွမ်းမွၵ်ႈ 4 ထိုင် 5 ႁဵင်ယဝ်ႉၼႆ လႆႈႁူႉၸွမ်းၶၢဝ်ႇၶိုတ်းတၼ်းမီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်း SSPP ယိုတ်းသိမ်းဢဝ်လၢႆတီႈလိၼ်သူၼ်ႁႆႈၼႃးၵူၼ်းမိူင်း ၼႂ်းၸႄႈဝဵင်းသီႇပေႃႉ။ မိူဝ်ႈဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2021 ဝၼ်းလိူၼ် 10 လပ်း ပီတႆး 2115 ၼီႈ ၸုမ်းသိုၵ်း SSPP ဢထမ်ႇမ ယိုတ်းသိမ်းဢဝ်လၢႆတီႈလိၼ်သူၼ်ႁႆႈၼႃးၵူၼ်းမိူင်းတင်းၼမ် ၼႂ်းဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ဢၼ်ၸုမ်းသိုၵ်း SSPP ယိုတ်းသိမ်းဢဝ်တီႈလိၼ်သူၼ်ႁႆႈၼႃးၵူၼ်းမိူင်းၼႆႉ ဢမ်ႇႁူႉဝႃႈၵူၼ်းမိူင်းမီးတၢင်းၽိတ်းသင်။ ၶဝ်ယိုတ်းသိမ်းၽွင်းၼႆႉသမ်ႉ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈဝႆႉတီႈၼႂ်းသူၼ်ႁႆႈၼႃးၵေႃႈ တိုၵ်ႉမႅၼ်ႈၽွင်းမၢၵ်ႇပူင်းႁူင်းၵွၼ်ႈလႄႈ တိုၵ်ႉမႅၼ်ႈၽွင်းလိၼ်လုမ်းလႃးမၼ်းယဝ်ႉဝႃႈၼႆ။ ယင်းသိုပ်ႇလၢတ်ႈၼႄထႅင်ႈဝႃႈ တီႈလိၼ်သူၼ်ႁႆႈၼႃးၵူၼ်းမိူင်း ဢၼ်ၸုမ်းသိုၵ်း SSPP ယိုတ်းသိမ်းဢဝ်လၢႆၼႆႉ ၸဝ်ႈၶွင်မၼ်းမီးယူႇလၢႆလၢႆၸဝ်ႈၶႃႈဢေႃႈ။ ဢၼ်ႁဝ်းၶႃႈလႆႈႁူႉၸွမ်းတႄႉ တီႈၼႂ်းဢိူင်ႇၼႃးမၢၵ်ႇၶေႃၼႆႉၵူၺ်း မီးယူႇသၢမ်ၸဝ်ႈ။ ၼိုင်ႈ လုင်းသၢင်ႇသူၺ်ႇ တီႈယူႇဝၢၼ်ႈၼႃးၸလွင်း ထုၵ်ႇသိုၵ်း SSPP ယိုတ်းသိမ်းဢဝ်ၼႃး 1 တူင်ႈလႄႈ သူၼ်ၶဝ်ႈၵၢပ်ႇၼိုင်ႈသူၼ်သေ ၸိူဝ်ႉၽၼ်းၶဝ်ႈၵၢပ်ႇ ဢၼ်ၽုၵ်ႇသွမ်ႈဝႆႉတီႈၼႂ်းသူၼ်ၶဝ်ႈၵၢပ်ႇၼၼ်ႉ တူၵ်းမႅၼ်ႈထူင်လူင်မၼ်း 13 ထူင်။ သွင် လုင်းၵျေႃႇပႃႇၶဵမ် တီႈယူႇဝၢၼ်ႈၼႃးၸလွင်း ထုၵ်ႇသိုၵ်း SSPP သိမ်းဢဝ်သူၼ်ၶဝ်ႈၵၢပ်ႇသၢမ်သူၼ် ၸိူဝ်ႉၽၼ်းၶဝ်ႈၵၢပ်ႇ ဢၼ်ၽုၵ်ႇသွမ်ႈဝႆႉၼႂ်းသူၼ်ၼၼ်ႉ တူၵ်းမႅၼ်ႈထူင်ဢွၼ်ႇ 70 ထူင်။ သၢမ် လုင်းလႃႉ ဝၢၼ်ႈပဵင်းသႃႇ ထုၵ်ႇသိုၵ်း SSPP သိမ်းဢဝ်သူၼ်ၶဝ်ႈၵၢပ်ႇၼိုင်ႈသူၼ်။ သူၼ်လုင်းလႃႉၼႆႉ ၵႂၢင်ႈပေႃးသုတ်းသၢႆႁူသၢႆတႃလႄႈ ၸိူဝ်ႉၽၼ်းၶဝ်ႈၵၢပ်ႇ ဢၼ်လုင်းလႃႉၽုၵ်ႇသွမ်ႈဝႆႉၼၼ်ႉ တူၵ်းမႅၼ်ႈထူင်လူင်မၼ်း ဢမ်ႇယွမ်း 14 ထူင်ဝႃႈၼႆ။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈယဝ်ႉ ၸုမ်းသိုၵ်း SSPP ဢွၼ်ဢဝ်လုၵ်ႈၸုမ်းဢူၺ်းလီ ဢၼ်ပဵၼ် TNLA သေ ပိုတ်ႇၼႃႈသိုၵ်းတိုၵ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႂ်းၸႄႈဝဵင်းၵျွၵ်ႉမႄး၊ ၸႄႈဝဵင်းၼမ်ႉတူႈ၊ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇလႄႈ ၼႂ်းၸႄႈဝဵင်းၵေးသီး ဢိၵ်ႇတင်းၼႂ်းၸႄႈဝဵင်းမိူင်းၵိုင် မိူင်းတႆးပွတ်းၸၢၼ်း ဢမ်ႇထၢတ်ႇဢမ်ႇဝၢႆးလႄႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ လႆႈပၢႆႈၽေးပၢင်တိုၵ်း ထူပ်းတၢင်းယၢပ်ႇၽိုတ်ႇ ၵူႈၸိူဝ်ႉၵူႈလွင်ႈသေဢမ်ႇၵႃး ပေႃႈမႄႈၵူၼ်းမိူင်း ဢၼ်လႆႈပွႆႇၽႃႈပႅတ်ႈႁိူၼ်းယေးသေ ပႆယူႇသွၼ်ႈသဝ်းဝႆႉတီႈလွတ်ႈၽေးၸိူဝ်းၼၼ်ႉၵေႃႈ ၵမ်းၵမ်းလႆႈထုၵ်ႇၺႃး ၸုမ်းသိုၵ်း SSPP ယိုတ်းသိမ်းဢဝ်လၢႆသူၼ်ႁႆႈၼႃးလႄႈ ၶူဝ်းၶွင်ႁိူၼ်းယေးၼႆယဝ်ႉ။ မိူဝ်ႈဝၼ်းထီႉ 21 လိူၼ်သႅပ်ႇထႅမ်ႇပႃႇ ပီ 2021 ပူၼ်ႉမႃးၼၼ်ႉၵေႃႈ ၸုမ်းသိုၵ်း SSPP ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ ဢထမ်ႇမ ယိုတ်းသိမ်းဢဝ်လၢႆသူၼ်ႁႆႈၼႃးလႄႈ ၶူဝ်းၶွင်ႁိူၼ်းယေး လုင်းၶႅၼ်ႉပႃႇသႅင် တီႈဝၢၼ်ႈႁူမ်ႈ ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇမိူၼ်ၵၼ်။ ၶူဝ်းၶွင်လႄႈႁိူၼ်းလုင်းၶႅၼ်ႉပႃႇသႅင် ဢၼ်ၸုမ်းသိုၵ်း SSPP ယိုတ်းသိမ်းဢဝ်လၢႆၼႆႉ ႁိူၼ်းၼိုင်ႈလင် ၵႃႈၶၼ်သၢင်ႈငိုၼ်းမၼ်းမီး 30 လၢၼ်ႉပျႃး၊ ၼႃး 1 တူင်ႈ 5 လၢၼ်ႉပျႃး၊ သူၼ် 60 ဢေႇၵႃႉ 48 လၢၼ်ႉပျႃး၊ လူတ်ႉၶိူင်ႈၼိုင်ႈလမ်း 350,000 ပျႃး၊ ၸၢၵ်ႈထႆသွင်လမ်း 2 လၢၼ်ႉပျႃး၊ မႆႉပႅၼ်ႈသွင်တၼ်ႇ 1,600,000 ပျႃး၊ ၸၢၵ်ႈဢိၼ်ႇၸိၼ်ႇသွင်လုၵ်ႈ 700,000 ပျႃး၊ ႁႃႇလႃႇထူဝ်ႇၼဝ်ႈၼိုင်ႈၶိူင်ႈ 350,000 ပျႃး၊ သဵင်ႈပလွၵ်ႉၼိုင်ႈဢၼ် 100,000 ပျႃး၊ ၸၢၵ်ႈတိုတ်ႉၼမ်ႉၼိုင်ႈလုၵ်ႈ 150,000 ပျႃး၊ ၸၢၵ်ႈယဵပ်ႉၶူဝ်းသၢမ်ၶိူင်ႈ 580,000 ပျႃး၊ ပီႇထီႇၼိုင်ႈလုၵ်ႈလႄႈ သူဝ်ႇလႃႇၼိုင်ႈဢၼ် 440,000 ပျႃးလႄႈ ၶူဝ်းႁိူၼ်းယွႆႈယႅမ်ႉၼႃႈႁိူၼ်းထႅင်ႈ 1,500,000 ပျႃး၊ ႁူမ်ႈတင်းမူတ်း တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 89,600,000 ပျႃးၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသၢမ် ပီႈၼွင်ႉထုင်ႉမၢဝ်းလႄႈ ပီႈၼွင်ႉမိူင်းၵိုင် ၸွႆႈထႅမ်တပ်ႉသိုၵ်းၸိုင်ႈတႆး RCSS/SSA။ ၸုမ်းႁူမ်ႈႁွမ်းၸဝ်ႈတႃႇၼလႄႈ ပီႈၼွင်ႉဝဵင်းမိူင်းၵိုင် သူင်ႇႁႅင်းၸႂ်ပၼ်ၵေႃႉသိုၵ်းၵေႃႉႁၢၼ်သေ ဢဝ်ငိုၼ်းတွင်းၸွႆႈထႅမ်ပၼ်တီႈတပ်ႉသိုၵ်းၸိုင်ႈတႆး RCSS/SSA တင်းၼမ်။ မိူဝ်ႈဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 2 ၶမ်ႈ ပီတႆး 2115 ၼီႈ ၸုမ်းႁူမ်ႈႁွမ်းၸဝ်ႈတႃႇၼထုင်ႉမၢဝ်း ၸွႆႈထႅမ်ငိုၼ်းတွင်းတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းတႃႇသၢင်ႈငိုၼ်းမၢၼ်ႈ 1 လၢၼ်ႉပျႃးတဵမ်တဵမ်ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ ယိၼ်းၸူမ်းတီႈၶဝ်ႈမႃးပၼ်ႁႅင်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။